မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈတင်းသဵင်ႈ။ ႁဝ်းၶႃႈမႃးထွမ်ႇတူၺ်း ပွတ်ႉၶၢတ်ႉ ဢၼ်မီးႁူဝ်ၶေႃႈဝႆႉဝႃႈ ၵူၼ်းပုင်ႇပႃႇၶႅမ် ယူႇၼႂ်းၵႄႈသိုၵ်းလၢႆၸုမ်းသေတႃႉ ဢမ်ႇလႆႈၸႂ်ယႂ်ႇၸုမ်းလႂ် ၼႆၼၼ်ႉၶႃႈဢေႃႈ။ သိုၵ်းယိုတ်းမိူင်းၼႆသေ ၵူၼ်းမိူင်းလႆႈၵပ်ႉၵိၼ်း၊ မီးပၢင်တိုၵ်းၼႆသေ ၵူၼ်းမိူင်းလႆႈထူပ်းၽေး၊ သိုၵ်းၼင်ႇၵၼ်ဢမ်ႇမႅၼ်ႈၵၼ်ၼႆသေ ၵူၼ်းမိူင်းလႆႈၼၵ်းၸႂ်သုၵ်ႉၸႂ်ၸွမ်း၊ ပၼ်ႁႃသင်ပဵၼ်မႃးၵေႃႈ ဢမ်ႇလွတ်ႈႁူဝ်ၵူၼ်းမိူင်း၊ ၵူၼ်းမိူင်းယူႇဢမ်ႇသႃႇ ၵိၼ်ဢမ်ႇသိူဝ်း ပၢႆႈဢမ်ႇလွတ်ႈ။ ပွတ်းတၢင်းပုင်ႇပႃႇၶႅမ် ၵိင်ႇၽႄၸႄႈဝဵင်းမိူင်းတူၼ် ၸိုင်ႈတႆးပွတ်းဢွၵ်ႇၼႆႉၵေႃႈ သိုၵ်းဝႃႉ UWSA တင်းပျီႇတူႉၸိတ်ႉ တပ်ႉပႂ်ႉလႅၼ်လိၼ် မီးပၼ်ႁႃၵၼ်သေ ၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ။ ၵူၼ်းမိူင်းတႄႉ လႆႈယူႇၼႂ်းၵႄႈၼႆႉသေ မႆႈဢူၵ်းမႆႈၸႂ် ၵူဝ်ပဵၼ်ပၢင်တိုၵ်းယႂ်ႇ။ ၽွင်းတိုၵ်ႉလႆႈယူႇၼႂ်းၵႄႈၽေးၶဵၼ်လူင်ၼႆႉ ၵူၼ်းမိူင်းဢမ်ႇၸၢင်ႈႁွင်ႉႁႃတီႈပိုင်ႈ ဢမ်ႇၸၢင်ႈၸႂ်ယႂ်ႇၸုမ်းလႂ်ဝႃႈၼႆ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ပွတ်းတၢင်းပုင်ႇပႃႇၶႅမ်ၼႆႉ တေၵႂႃႇႁွင်ႉၵေႃႉလႂ်ပဵၼ်ပေႃႈ ႁဝ်းၵေႃႈဢမ်ႇႁူႉယဝ်ႉ။ ပေႃးထူပ်းပၼ်ႁႃမႃး ဢမ်ႇၸၢင်ႈႁွင်ႉႁႃၽႂ်၊ ပေႃးႁဝ်းၼင်ႇၵၼ်ဢမ်ႇၽွမ်ႉၵၼ်တႄႉ ဢမ်ႇၸၢင်ႈယူႇသဝ်းသေဢိတ်းယဝ်ႉၼႆ ၵူၼ်းပုင်ႇပႃႇၶႅမ်ၵေႃႉၼိုင်ႈ လၢတ်ႈလွင်ႈၶမ်ၸႂ်ၼင်ႇၼႆ။ ဝဵင်းပုင်ႇပႃႇၶႅမ် ၵိင်ႇၽႄၸႄႈဝဵင်းမိူင်းတူၼ် ၸိုင်ႈတႆးပွတ်းဢွၵ်ႇၼႆႉ ၸဵမ်လႂ်မႃးလႂ်ၵေႃႈ ၵူၼ်းမိူင်းလႆႈၵူမ်ႈႁူဝ်ၼွမ်းတူဝ် တေႃႇသိုၵ်းၸိူဝ်းမီးဢႃႇၼႃႇ သုမ်ႇငုမ်းယူႇၼႂ်းပိုၼ်ႉတီႈမႃးတႃႇသေႇ။ ၼင်ႇႁိုဝ်တေယူႇလႆႈလွတ်ႈလႅဝ်း ၼင်ႇႁိုဝ်သိုၵ်းၸိူဝ်းတူင်ႉၼိုင်ၼႂ်းပိုၼ်ႉတီႈ ပေႃးတေဢမ်ႇမႃးၸီႉမႃးၸွႆးၼၼ်ႉ လႆႈယူႇႁႂ်ႈမႅၼ်ႈၸွမ်းငဝ်းလၢႆး။ ၵူၼ်းမိူင်းတေႁဵတ်းတေႁႃသင်ၵေႃႈ လႆႈဢဝ်ဢူၵ်းဢဝ်ၸႂ်သိုၵ်းၸိူဝ်းယူႇၼႂ်းပိုၼ်ႉတီႈ ပႃးၸဵမ်သိုၵ်းဝႃႉ သိုၵ်းမၢၼ်ႈ ပျီႇတူႉၸိတ်ႉလႃးႁူႇ တပ်ႉပႂ်ႉလႅၼ်လိၼ် 1007 RCSS/SSA ၸိူဝ်းၼႆႉ။ ႁဵတ်းသင်ၵေႃႈ ၼင်ႇႁိုဝ်တေဢမ်ႇတုမ်ႉတိူဝ်ႉၺႃးသိုၵ်းၸိူဝ်းၼၼ်ႉ ၵူၼ်းမိူင်းတႄႉလႆႈၾၢင်ႉယူႇၾၢင်ႉၵိၼ်။ ၼင်ႇႁိုဝ်တေဢမ်ႇမီးပၼ်ႁႃၼၼ်ႉ ၵူၼ်းမိူင်းၶတ်းၸႂ်ယူႇယဵၼ်ယဵၼ်သေတႃႉ သိုၵ်းၼႂ်းပိုၼ်ႉတီႈတႄႉ ဢမ်ႇတွၼ်ႉဝူၼ်ႉတေႃႇၵူၼ်းမိူင်း။ ပေႃးဝႃႈသိုၵ်းၼင်ႇၵၼ်မီးပၼ်ႁႃၵၼ်မႃးၵေႃႈ ၵူၼ်းမိူင်းသမ်ႉပၢႆလႆႈတုၵ်ႉၸႂ်ယၢပ်ႇၽိုတ်ႇၸွမ်းၼႂ်းၵႄႈမၼ်းၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄၼင်ႇၼႆ။ ပေႃးမႃးတူၺ်းပိူင်ပဵၼ် ဝၼ်းထီႉ 14 လိူၼ်ထူၼ်ႈ 2 ပီ 2026 ၼၼ်ႉ လုၵ်ႈၸုမ်းပျီႇတူႉၸိတ်ႉလႃးႁူႇလႄႈ တင်းသိုၵ်းဝႃႉ UWSA မီးလွင်ႈထဵင်မေႃးၵၼ် ၼႂ်းပၢင်တေႃႇပၢင်လွင်း တီႈၼႃးၵွင်းမူးၸႄႈဝဵင်းမိူင်းတူၼ်ၼၼ်ႉသေ ထိုင်တီႈလၼ်ႇၵွင်ႈယိုဝ်းၵၼ် ၽူႈမီးၸၼ်ႉၼႂ်းသိုၵ်းဝႃႉၵေႃႉၼိုင်ႈလူႉတၢႆ။ ၵူၼ်းပိုၼ်ႉတီႈမၢင်ၵေႃႉၵေႃႈလၢတ်ႈထႅင်ႈဝႃႈ ၾၢႆႇသိုၵ်းဝႃႉလူႉတၢႆသွင်ၵေႃႉဝႃႈၼႆ။ ပၼ်ႁႃၸိူဝ်းၼႆႉ ၵူၼ်းမိူင်းတႄႉဢမ်ႇၵဵဝ်ႇသင်ၸွမ်းသေတႃႉ တေၵႂႃႇလႂ်မႃးလႂ်ၵေႃႈ ၵုမ်ႇလႆႈၵူဝ်လႆႈႁႄ။ ယွၼ်ႉသိုၵ်းဝႃႉထႅမ်ႁႅင်းသိုၵ်း ဢဝ်တီႈယူႇဝႆႉၸွမ်းတႃႈၸွမ်းတၢင်း တၢင်းၶဝ်ႈဢွၵ်ႇဝဵင်းလႄႈ ၶႅပ်ႇဝဵင်းၸိူဝ်းၼႆႉ။ ပၢင်တေႃႇပၢင်လွင်း ဢၼ်ၸတ်းၼႂ်းထုင်ႉၼႃးၵွင်းမူးၼၼ်ႉၵေႃႈ ၼိုင်ႈပီလႂ်မီးပဵၼ်လၢႆသိပ်းပွၵ်ႈ။ ပၢင်ၼိုင်ႈယဝ်ႉတူဝ်ႈၵႂႃႇယဝ်ႉၵေႃႈ မီးမႃးထႅင်ႈပၢင်ၼိုင်ႈ။ ပၢင်ၵမ်းလိုၼ်းၼႆႉၵေႃႈ သင်သိုၵ်းဢမ်ႇမီးပၼ်ႁႃၵၼ် လႅပ်ႈတေပိုတ်ႇၵႂႃႇၶၢဝ်းႁိုင်ထႅင်ႈ။ ယၢမ်းလဵဝ်တႄႉ ၵိုတ်းဝႆႉ။ ၸုမ်းၸိူဝ်းမီးဢႃႇၼႃႇၼႂ်းပိုၼ်ႉတီႈၼႆႉ ၵႆႉဢဝ်ၶေႃႈဢၢင်ႈဢၼ်ၼိုင်ႈယဝ်ႉဢၼ်ၼိုင်ႈသေ ၼမ်းပိုတ်ႇပၢင်တေႃႇပၢင်လွင်း။ ပေႃးမီးပၼ်ႁႃမႃးသမ်ႉ ဢမ်ႇႁၼ်ၵႄႈလိတ်ႈသင်ပၼ်။ ၽူႈလၵ်ႉၸၵ်ႉၶုတ်ႈလိူင်ႇၼမ်ၵေႃႈ ဢမ်ႇႁၼ်ၽႂ်ဢဝ်ပုၼ်ႈၽွၼ်းၵႄႈလိတ်ႈၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ ၵူၼ်းမိူင်းသိုပ်ႇလၢတ်ႈဝႃႈ ပေႃးပဵၼ်ၼႆမႃး ဢမ်ႇႁၼ်ၸုမ်းလႂ်လၢတ်ႈဝႃႈ တေၵႅတ်ႇၵင်ႈပၼ်ၵူၼ်းမိူင်း၊ ဢမ်ႇတူၺ်းပၼ်လွင်ႈႁူမ်ႇလူမ်ႈၵူၼ်းမိူင်း။ ၽိူဝ်ႇသေၵူၼ်းမိူင်းယူႇယၢပ်ႇ ႁႃၵိၼ်လဵင်ႉတွင်ႉယၢပ်ႇ သိုၵ်းၼႂ်းပိုၼ်ႉတီႈသမ်ႉဢမ်ႇမႅၼ်ႈၵၼ်ဝႃႈၼႆ။ ၽွင်းသိုၵ်းဝႃႉ UWSA လႄႈ ပျီႇတူႉၸိတ်ႉလႃးႁူႇ မီးပၼ်ႁႃၵၼ်ၼႆႉ သိုၵ်းမၢၼ်ႈၵေႃႈယဵၼ်ႁၢႆဝႆႉ ဢမ်ႇႁၼ်လူင်းပိုၼ်ႉတီႈႁႄႉႁၢမ်ႈသင်။ ႁၼ်သိုၵ်းဝႃႉၵူၺ်း ဢၼ်ထႅမ်ႁႅင်းသိုၵ်း ဢဝ်တီႈယူႇဝႆႉၵူႈပွၵ်ႉၵူႈငွၼ်ႈ တေၶဝ်ႈတေဢွၵ်ႇပေႃးယၢပ်ႇ ပေႃးၼင်ႇမိူင်းဝႃႉတင်းပိုၵ်းယဝ်ႉၼႆ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ၵူၼ်းၸိူဝ်းႁူႉႁၼ်ၸွမ်းတႄႉလၢတ်ႈဝႃႈ တပ်ႉပျူႇႁႃႇမၢၼ်ႈမိူင်းတူၼ် ပူင်ၵႂၢမ်းၼၵ်းဝႆႉတီႈသိုၵ်းဝႃႉ UWSA ႁႂ်ႈထွႆဢွၵ်ႇၼႂ်းပိုၼ်ႉတီႈ ဢၼ်ထႅမ်ႁႅင်းသိုၵ်းပၵ်းပႂ်ႉတီႈမႂ်ႇၸိူဝ်းၼႆႉသဵင်ႈသဵင်ႈ၊ ပေႃးဢမ်ႇထွၼ် တေသူင်ႇႁႅင်းၵႂၢတ်ႇလၢင်ႉၵႂႃႇဝႃႈၼႆဝႆႉ။ တီႈၶဝ်တင်ႈတပ်ႉၵူတ်ႇထတ်းၸွမ်းတၢင်းတႄႉ တီႈၼမ်ႉႁူးၶုၼ်ႇ၊ ၶွၵ်ႈဝူဝ်း၊ ဝၢၼ်ႈမႂ်ႇလီသေႃး၊ တၢင်းၽႄတႃႈၵႂၢင်ႈ၊ တၢင်းၶိုၼ်ႈၵႂႃႇလွႆပႃၶီး၊ တၢင်းၶဝ်ႈဢွၵ်ႇဝဵင်းပုင်ႇပႃႇၶႅမ်ၸိူဝ်းၼႆႉ။ ၵူၼ်းယူႇၼႃးၵွင်းမူး ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈလၢတ်ႈဝႃႈ သိုၵ်းဝႃႉၼႆႉ ၶဝ်ဝႅတ်ႉဝၢၼ်ႈပႃၶီးလီသေႃးဝႆႉ တေႃႇထိုင်ဝၼ်းမိူဝ်ႈၼႆႉ။ တပ်ႉလႃးႁူႇ မီးတီႈၼၼ်ႈတီႈၼိုင်ႈ၊ တီႈမိူင်းႁၢင်တီႈၼိုင်ႈ။ ငိၼ်းၶၢဝ်ႇဝႃႈ သိုၵ်းမၢၼ်ႈဢမ်ႇပၼ်ဝႃႉယိုဝ်းလႃးႁူႇ။ ဢၼ်ဢဝ်ႁႅင်းသိုၵ်းဢွၵ်ႇမႃးပိၵ်ႉတၢင်းၵေႃႈ ၼႂ်းၶၢဝ်းတၢင်း 7 ဝၼ်းၼႆႉ ႁႂ်ႈထွၼ်ပၼ်ဝႃႈၼႆ။ မိူဝ်ႈႁူဝ်လိူၼ်ၼႆႉ သိုၵ်းဝႃႉလႃးႁူႇ ဢွၵ်ႇတၢင်းၵႂႃႇၸွမ်းလႅၼ်လိၼ် ဢၼ်မုင်ႈၸူးတၢင်းမိူင်းထႆး ၺႃးသိုၵ်းဝႃႉပႂ်ႉၵူတ်ႇထတ်းလႄႈ သွင်ၾၢႆႇလႆႈတွၵ်ႇတႅၵ်ႇၵၼ်မႃး။ ၶၢဝ်ႇဢမ်ႇယိုၼ်ယၼ်တႄႉဝႃႈ ၾၢႆႇသိုၵ်းဝႃႉ မီးလွင်ႈတိူဝ်ႉမၢတ်ႇလူႉတၢႆလႄႈ လမ်းၵူတ်ႇထတ်းသွၵ်ႈႁႃၽူႈပူၼ်ႉပႅၼ်လႄႈ မိူဝ်ႈဝၼ်းထီႉ 14 ပူၼ်ႉမႃးၼႆႉ ၸင်ႇဝၢင်းၽႅၼ်ၶိုင်တီႉၼႂ်းပၢင်လွင်းထႅင်ႈၵမ်းၼိုင်ႈ။ ပိုၼ်ႉတီႈဢၼ်သိုၵ်းဝႃႉတင်းပျီႇတူႉၸိတ်ႉလႃးႁူႇ မီးပၼ်ႁႃၵၼ်ၼႆႉ မိူဝ်ႈလိူၼ်တီႇသႅမ်ႇပႃႇ ပီ 2025 ပူၼ်ႉမႃးၼႆႉၵေႃႈ သိုၵ်းဝႃႉယိုဝ်းၵူၼ်းမိူင်းပုင်ႇပႃႇၶႅမ်တၢႆၼိုင်ႈၵေႃႉ မၢတ်ႇၸဵပ်းၼိုင်ႈၵေႃႉ။ ယၢမ်းလဵဝ် ၵူၼ်းၵေႃႉဢၼ်ထၢင်ႇထိူမ်ဝႃႈ ယိုဝ်းသိုၵ်းဝႃႉ ၼႂ်းပၢင်တေႃႇပၢင်လွင်း ၼႃးၵွင်းမူးၼၼ်ႉ ၸိုဝ်ႈဢႃးတီႇ။ ၾၢႆႇသိုၵ်းဝႃႉ တႄႉဝႆႉတူဝ်မၼ်းၸၢႆး လႄႈ မေးမၼ်းၸၢႆး ဢဝ်ၵႂႃႇၵုမ်းၶင်ဝႆႉ ၼႂ်းတပ်ႉဝႃႉႁူၺ်ႈဢေႃႈ။ လိူဝ်ၼၼ်ႉ ၼႂ်းႁူဝ်လိူၼ်ၼႆႉၵူၺ်းၼင်ႇၵဝ်ႇ သိုၵ်းဝႃႉ UWSA ၼႄးၵူၼ်းပုင်ႇပႃႇၶႅမ်ၵေႃႉၼိုင်ႈ ၸူဝ်းၼၢင်းယိင်းဝႃႉၵေႃႉၼိုင်ႈ ၵႂႃႇမိူင်းထႆးၼႆ တီႉၺွပ်းဝႆႉၵူၼ်းတင်းလူတ်ႉၶိူင်ႈ ယင်းပႆႇပွႆႇပၼ်ၶိုၼ်း တေႃႇထိုင်ဝၼ်းမိူဝ်ႈၼႆႉ။ ပေႃးမီးပၼ်ႁႃၼမ်ၶိုၼ်ႈမႃးၸိုင် ဢမ်ႇၵွမ်ႉပုင်ႇပႃႇၶႅမ်ၵူၺ်း ၸဵမ်ၵူၼ်းၼႂ်းပိုၼ်ႉတီႈ ၼႃးၵွင်းမူး မိူင်းႁၢင် မႄႈၵႅၼ်း ႁူၺ်ႈဢေႃႈ ႁူဝ်ပၢင်ႇ ႁူဝ်ယွတ်ႈ မိူင်းၵျွတ်ႈ မိူင်းတူၼ် မိူင်းသၢတ်ႇ ၸိူဝ်းၼႆႉ တေတိူဝ်းယူႇယၢပ်ႇလႄႈ ၵူၼ်းမိူင်းတႄႉ ဢမ်ႇၶႂ်ႈႁႂ်ႈယုင်ႈလိူဝ်ၵဝ်ႇ ၶႂ်ႈႁႂ်ႈပၼ်ႁႃၸဵဝ်းယဝ်ႉတူဝ်ႈၵူၺ်းယဝ်ႉ ဝႃႈၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။